ဢေႃႈၶႃႈ မိူဝ်ႈဝႃးလၢတ်ႈၵႂႃႇသွင်ၶေႃႈယဝ်ႉၶႃႈၼေႃႈ။ မိူဝ်ႈၼႆႉတေမႃးလၢတ်ႈထႅင်ႈလၢႆလၢႆၶေႃႈၶႃႈ။ EP 2 မိူဝ်ႈၼႆႉၶႃႈ တေမႃးလၢတ်ႈထႅင်ႈၶႃႈ။ မိူဝ်ႈဝႃးႁဝ်းလၢတ်ႈလွင်ႈ မၼ်းၵႂႃႇၸွႆႈ ယၢင်ႇၵေႃႈ ပိူၼ်ႈႁွင်ႉဝႃႈ မၼ်းၵႂႃႇၸွႆႈလုမ်းလႃးပၼ် ၵႂႃႇလၢင်ႉပၼ် တီႈၼႂ်းရပူပ်ႇယွႆႈဢႃႁၢၼ် ၼႂ်းတၢင်းဢၼ်တီႈႁဝ်းၵိၼ်ၶဝ်ႈလူင်းၵႂႃႇ တေႃႇတၢင်းဢဝ်ၵုင်ႇၶေႃး တေႃႇပေႃးထိုင်တီႈဢၼ်ႁဝ်းၶဵဝ်ႈၵႂႃႇၼၼ်ႉၶႃႈၼႃႇ။ ၼႂ်းႁူင်းၶဝ်ႈ ၼႂ်းလွတ်ႇသႆႈၼႆႉ မၼ်းလၢင်ႉပၼ်သဵင်ႈသဵင်ႈၶႃႈၼေႃႈ။ မၼ်းၸွႆႈလၢင်ႉပၼ်ၸိူင်ႉၼၼ်လႆႈၼႆၶႃႈၼေႃႈ။ ၶေႃႈသွင် မၼ်းၸွႆႈပၼ်လွင်ႈသၢႆတႃၼႆ မိူဝ်ႈဝႃးႁဝ်းလၢတ်ႈၵႂႃႇၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉၶႃႈ ႁဝ်းတေမႃးလၢတ်ႈပၼ်ၶေႃႈထီႉသၢမ်။ ၶေႃႈထီႉသၢမ်ၼႆႉ မၼ်းတေၵႂႃႇၸွႆႈႁႄႉၵင်ႈပၼ် လုမ်းလႃးပၼ်တပ်းၵူၼ်းႁဝ်းၶႃႈ။ တပ်းၵူၼ်းႁဝ်းၼႆႉ မီးၼႃႈတီႈႁဵတ်းသင်လၢႆလၢႆၶႃႈလႃႇၼႆ တပ်းၵူၼ်းႁဝ်း လၢတ်ႈငၢႆႈငၢႆႈၵေႃႈဝႃႈ ပဵၼ်တူဝ် ပေႃးမိူၼ်ဝႃႈ ႁဝ်းတေၵိၼ်ၼမ်ႉၵေႃႈ တွင်ႈမီးဢၼ် လူဝ်ႇလႆႈမီးဢၼ်ထလွင် လေႃးပၵၢမ်းထႆးၵေႃႈ တိူင်းမၼ်းၶႃႈ။ ႁဝ်းတေၵိၼ်ၼမ်ႉၵေႃႈ တိုၼ်းတေလႆႈမီးဢၼ်ထလွင်ႁေ ပေႃးဝႃႈႁဝ်းၵိၼ်ၼမ်ႉၼႂ်းထိူၼ်ႇၼႂ်းၶိူဝ်းၼႆၶႃႈ မၼ်းမီးဢူၼ်မီးသင်ႁိုဝ် ၼႂ်းတူဝ်ၵူၼ်းႁဝ်းၵေႃႈမိူၼ်ၵၼ်ၶႃႈ။ ပေႃးဝႃႈႁဝ်းၵိၼ်သင်လူင်းၵႂႃႇၼႆ မၼ်းတေမီးတပ်းၼၼ်ႉယူႇၵႃႈတၢင်းၼႃႈ ဢွၼ်တၢင်းသုတ်း တီႈမၼ်းၵႂႃႇထလွင်ဢဝ်ဝႆႉတၢင်း ဢီႈသင်တီႈမၼ်းလီၵေႃႈ မၼ်းပၼ်ၶဝ်ႈၼႂ်းတူဝ်ၼႂ်းၶိင်းၵူၼ်းႁဝ်းၼၼ်ႉၶႃႈၼေႃႈ။ ၵွပ်ႈၼၼ် ႁဝ်းၵိၼ်သင်လႄႈ မၼ်းတေၵႂႃႇထိၵ်ႉၶိုၵ်ႉတပ်းႁေ တၢင်းၵမ်းလဵဝ်ၼႆ လၢႆလႄႈပိူၼ်ႈလၢတ်ႈၸိူင်ႉၼၼ်။ ၵူၼ်းၵိၼ်လဝ်ႈၵိၼ်ဝႄႈၼႆ ၸွင်ႇၼွင်ႉၶဝ်ယၢမ်ႈႁဵတ်းၼႃႇ။ ပေႃးၵိၼ်လဝ်ႈၵိၼ်ဝႄႈၼႆ မၼ်းတေၵႂႃႇထိၵ်ႉၶိုၵ်ႉတီႈတပ်းၵမ်းလဵဝ်ၶႃႈ။ ၵိၼ်ႁႅင်ႈလူင်းၵႂႃႇလႄႈ ဢမ်ႇလီၵေႃႈ တေၵႂႃႇထိၵ်ႉၶိုၵ်ႉတီႈတပ်း ၶိုင်ၵမ်ႈၼမ် မၼ်းထလွင်ဝႆႉၼၼ်ႉၶႃႈၼႃႇ။ ၵူၼ်းတီႈပဵၼ်ယဵဝ်ႈဝၢၼ် ၸွင်ႇၼွင်ႉၶဝ်ယၢမ်ႈႁဵတ်း။ ၵူၼ်းတီႈပဵၼ်ယဵဝ်ႈဝၢၼ် ၵွပ်ႈဝႃႈတပ်းဢွၼ်ႇမၼ်းၵွႆ မီးတပ်းယႂ်ႇတပ်းလူင်ၼႃႇ။ တပ်းဢွၼ်ႇတပ်းလူင် တပ်းယႂ်ႇလႄႈတပ်းလဵၵ်ႉ။ တပ်းလဵၵ်ႉၼၼ်ႉၶႃႈ မၼ်းတေပွႆႇၼမ်ႉဢိၼ်ႇသူႇလိၼ်ႇၵႂႃႇ ႁဵတ်းႁႂ်ႈ လုမ်းလႃးပၼ် တီႈဢၼ်မိူၼ်ၸိူင်ႉဝႃႈ ဢဝ်ႁဝ်းပေႃးၵိၼ်ၶွင်ဝၢၼ်လူင်းၵႂႃႇ ၵိၼ်ပႅင်ႈလူင်းၵႂႃႇၼႆ မၼ်းၵေႃႈၸွႆႈၽႄၼေႃႈ။ ဢၼ်ၼၼ်ႉ လဵဝ်ႁဝ်းၵွႆႈ ထႅင်ႈၵမ်း ႁဝ်းၵွႆႈလၢတ်ႈၵၼ် ဢၼ်လွင်ႈၼၼ်ႉၶႃႈၼေႃႈ။ လၢတ်ႈငၢႆႈငၢႆႈ မၼ်းၵေႃႈၸွႆႈမႄးပၼ်တပ်း ၸွႆႈလုမ်းလႃးပၼ်တပ်း ၸွႆႈလၢင်ႉပၼ်တပ်းပႃးၶႃႈၼေႃႈ။ ၼမ်ႉမၢၵ်ႇၽႃၼႆႉၶႃႈၼေႃႈ ၼမ်ႉမၢၵ်ႇၽႃၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇထႅင်ႈၶေႃႈၶႃႈ။ ၶေႃႈသၢမ် မၼ်းၸွႆႈလုမ်းလႃးပၼ်တပ်းၼေႃႈ လၢတ်ႈယၢဝ်းဢိတ်း။ ၶေႃႈသီႇၶႃႈ မၼ်းၸွႆႈႁဵတ်းႁႂ်ႈထၢတ်ႈၼႂ်းတူဝ်ၼႂ်းၶိင်းၵူၼ်းႁဝ်းၼႆႉ ႁႂ်ႈမၼ်းတဵမ်ထူၼ်ႈလီ။ မၢႆထိုင်ဝႃႈ ပေႃးဝႃႈထၢတ်ႈတဵမ်ထူၼ်ႈႁႃႉၼႆၵေႃႈ မၼ်းၵေႃႈမႄးပၼ်ၼၼ်ႉၶႃႈၼႃႇ မၼ်းၵေႃႈမႄးၶိုင်ပၼ် မၼ်းၵေႃႈမႄးၶိုင်ပၼ် မၼ်းၵေႃႈလုမ်းလႃးပၼ် ၶႃႈၼေႃႈ။ ၶေႃႈသီႇ ၶေႃႈႁႃႈၶႃႈ။ ၶေႃႈႁႃႈ ပေႃးဝႃႈႁဝ်းၵိၼ်ၼမ်ႉမၢၵ်ႇၽႃဢုၼ်ႇဢုၼ်ႇၵူႈၼႂ်ၶႃႈၼေႃႈ ႁဝ်းၵိၼ်ၵူႈၼႂ် တေႁဵတ်းႁႂ်ႈဢမ်ႇပဵၼ်ဝတ်းလႆႈငၢႆႈငၢႆႈ ၵွပ်ႈဝႃႈမၼ်းမီးဝီႇတႃႇမိၼ်ႇသီႇ တီႈသုင်တီႈသုတ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇၸွႆႈၸပ်းယေႃးၵႃႇ ဢၼ်ပိူၼ်ႈၵူဝ်ယူႇမိူဝ်ႈလဵဝ်ၼၼ်ႉလႆႈငၢႆႈငၢႆႈၼႆၶႃႈၼေႃႈ။ ၶေႃႈႁႃႈၶႃႈ မၢၵ်ႇၽႃၼႆႉၶႃႈ ၼမ်ႉမၢၵ်ႇၽႃ ၼမ်ႉမၢၵ်ႇၽႃတေၵႂႃႇၸွႆႈႁဵတ်းႁႂ်ႈၽိဝ်ၵူၼ်းႁဝ်းၼႆႉၶၢဝ်ၶိုၼ်ႈ ယဝ်ႉၵေႃႈ ဢူၼ်ႈဢွၼ်ႇ ယဝ်ႉၽိဝ်လီၼႆႉ လၢတ်ႈငၢႆႈငၢႆႈၵေႃႈ ၽိဝ်လီၼၼ်ႉၼႃႇၶႃႈ။ ႁဵတ်းႁႂ်ႈၽိဝ်လီ ဢဝ်ၶႃႈ လၢႆၶေႃႈၼႆႉ ၶေႃႈႁူၵ်းၼေႃႈ။ ၶေႃႈၸဵတ်းၶႃႈ ၶေႃႈၸဵတ်း ၶေႃႈၸဵတ်းၼႆႉ ယၢဝ်းၵႂႃႇဢိတ်း ၶေႃႈၸဵတ်းၼႆႉ ယၢဝ်းၵႂႃႇထႅင်ႈဢိတ်း ဝႆႉထႅင်ႈဝီႇတီႇဢူဝ်ႇၼေႃႈ။ ၶေႃႈၸဵတ်းလႄႈ ၶေႃႈပႅတ်ႇ ယၢဝ်းၵႂႃႇထႅင်ႈဢိတ်း ဝႆႉထႅင်ႈဝီႇတီႇဢူဝ်ႇၼႃႇ။ ဢဝ်ၶႃႈ ပေႃးဝႃႈၼွင်ႉၼွင်ႉၶဝ်ပွၵ်ႇဝႃႈ ဢူဝ်း ဢမ်ႇႁူႉဝႃႈမီးသၢၼ်ၽိတ်းႁိုဝ်ၵေႃႈဢမ်ႇႁူႉၼႆ ၶႂ်ႈၸၢမ်းၽိတ်းၸၢမ်းထုၵ်ႇ ၶႂ်ႈႁႂ်ႈမၼ်းလၢင်ႉဝႆးဝႆးၶႃႈႁိုဝ်ၼႆ 1 ပီ 1 ပီ ၸီႉၼႄပၼ်ႁႂ်ႈၵိၼ် ၼိုင်ႈဢႅပ်ႇႁႃႉ သွင်ဢႅပ်ႇ သၢမ်ဢႅပ်ႇၼေႃႈ 1 ပီၶႃႈၼေႃႈ။ ဢၼ်ၼႆႉၶႃႈ သၢၼ်ၽိတ်းၼႂ်းတူဝ်ၼႂ်းၶိင်းၵူၼ်းႁဝ်း တီႈဢၼ်တီႈၶူးသွၼ်တေမႃးၼႄၼွင်ႉၼွင်ႉၶဝ်မိူဝ်ႈလဵဝ်ၼႆႉၶႃႈၼေႃႈ။ ၸိုဝ်ႈမၼ်းႁွင်ႉ KIN ၶႃႈၼေႃႈ။ တူဝ်ၼႆႉၶႃႈ လၢင်ႉသၢၼ်ၽိတ်းလီတီႈသုတ်း ႁူင်းငၢၼ်းယႂ်ႇႁႂ်ႈပိူၼ်ႈၼႂ်းမိူင်းထႆးၶႃႈၼေႃႈ။ ယဝ်ႉၵေႃႈ ၶဝ်ႁဵတ်းယႃၶၢႆၼႂ်းသီႇယုင်ႇ ၼႂ်းႁူင်းယႃ 22 မိူင်း တူဝ်ၵမ်ႇၽႃႇ။